ဢေႃႈ ၼႆၼွင်ႉဢိူၺ်း ၸွမ်းၼင်ႇပီႈၶႂ်ႈပၼ်သတိၼွင်ႉ ပဵၼ်ၸိူင်ႉၼင်ႇ ပထွမ်ႇလႄႈပီႈ။ ပတိတိယယိင်း ၵႃႇမလီယွတ်ႈၼႃႈထုင်ႉ ၽွတ်ႈယုမ်ႇမွၵ်ႈႁဵင်ႁႂ်ႈႁွမ် သဝၼ်ၶွၼ်းၶဝ်ႈတူင်ႉယွတ်ႈတဵၼ်း မိူၼ်ၼမ်ႉၼႂ်ဢႅင်ႇ ဢုမ်ႈမေႃႈၽႅင်ဢွမ်။ လွမ်မုၼ်ၽိတ်းသႂ်ႇမိတ်ႈ ဝၢႆႇႁူဝ်ယုင်ႈငေႃး ယေႃးၵႅတ်ႇၼႃႇမိူၼ်တႆး။ မႄႈလၢတ်ႈဢမ်ႇထွမ်ႇ တႃသွင်မိုဝ်းၼိူၵ်ႈ ၶဵဝ်ႈၽိူင်ႈ ပွတ်းထူဝ်းလၢႆးၶူဝ်မႂ်ႇပွမ်ထႆး။ တႆးႁၢင်ႈယဵၼ် တႄႉတူၺ်းယၢပ်ႇ ၵုပ်ႉၵၢပ်ႇဢမ်ႇတိုဝ်း ၶေႃႈမိုဝ်းမတ်ႉၼႃႇလီ ၸွမ်းသီသူပ်း ယွမ်းပေႃးလႅင် ၸႂ်လူင်ၼႆၼႄႇ။ တၢင်းပႆလီလွၼ်ႉ ၵႅတ်းပွတ်းၶူၼ်ႁူဝ် ႁိုဝ်ၵူဝ်ၵူၼ်းၸၢႆး လၢတ်ႈၵႂၢမ်းၶႅင်။ ၶိူဝ်းလွင်ႈၵႅင်မိူင်းၶဝ် ၽၵ်းဢဝ်ၸၵ်း ဢမ်ႇပဵၼ်လႆႈလႃႇလႃႇ။ ၵွႆးႁူႉၵိၼ်ယဝ်ႉလႄႈ ဢႅဝ်မၢၵ်ႇတႅဝ်တွတ်ႇတွင်း ၵႆႉလွင်ႈဝႆႉၸူး သီသဵင်ႁုၼ်ႇႁႃ။ ယၢမ်းမိူဝ်ႈၺႃးၶႅၵ်ႇလွင်ႈ သုၼ်ႇၵေႃႈ ၵုမ်ႇလႅၼ်ၵႃႈလၢႆ သႅၼ်ႇၸိူင်းႁဵတ်းၵိူင်ႇ ႁူဝ်တႄႉလွင်ႈၼႆႉၼေႃႈ။ ႁဵတ်းဝႃႈႁဝ်းၼႆႉ ၶဝ်ပဵၼ်ယိင်းငၢၼ်း ၶိုတ်းပၢၼ်တွၼ်းသူၵူၼ်းၸၢႆး လၢတ်ႈပႃးၶူဝ်။ ၶိူဝ်းလွင်ႈၵူပေႃႈၵူမႄႈ မၢင်ၸိူဝ်းၶႅင်ၽႃႇႁိုဝ်မီး။ မၢင်ပွၵ်ႈမၢင်ထႃႈ ၽၵ်းၵႃႈၶႅၵ်ႇပီႈၼွင်ႉသူတဝ်ႈ ၼႃႈသႅဝ်းသႅဝ်း သွမ်ႇလင်တီႈ။ ၵိၼ်ၸုဢီးပိၵ်ႉၺႃးဝၢၼ်ႇ ပေႃးတၼ်းသိူဝ်းလဝႆး လိုၵ်ႉလမ်ႉၵႂၢင်ႈတႄႉၼေႃႈ။ ႁဵတ်းသင်ၼွင်ႉဢွၼ်ႇ ပီႈၵဝူၼ်ႉၽိတ်း ဝၢင်းၸႂ်ငိူဝ်ႈမႃးၽၢၼ်။ ယၢမ်းမိူဝ်ႈၼွၼ်း ယွတ်ႈမွၼ်းငိုၼ်းၶႆႈ မႄႈတႆးဢိူၺ်း ၵူဝ်လႆႈသုမ်းႁၢင်ႈသုမ်းၽၢင် ၵူဝ်လႆႈသုမ်းႁၢင်ႈသုမ်းၽၢင် ၸိူဝ်းၼႆႉၼေႃႈ။ ၼွင်ႉဢိူၺ်း ၼွင်ႉပဵၼ်ၵူၼ်းမႃးယူႇ ယၢမ်းမိူဝ်ႈလဵဝ်ၼႆႉ ၼွင်ႉၵူဝ်ႁႃႉဝူတ်ႈ ၼွင်ႉၵူဝ်ႁႃႉဝူတ်ႈတီႈ။ ၼွင်ႉဢိူၺ်း တွၼ်ႈၼႆႉ ႁဝ်းၸိုင်တၢင်းပဵင်းယၢင်ႇလိူဝ်ၼိူဝ်သူ ႁဵဝ်းၵႂၢင်ႈပဵင်းၼၢင်း ၵေႃႉလဵဝ်ၼိုင်ႈၼၵ်းသွင် ၶႂ်ႈလႆႈၶႂ်ႈႁၵ်ႉ ၶႂ်ႈယၵ်ႉၶႂ်ႈမျေႃႇ ဢုပ်ႇတေႃႇလၢတ်ႈၸွမ်းမႃးႁွမ်။ ၵူမ်ႈယွတ်ႈယိင်း ဢႅင်ႇဢႅၼ်ႇ တႃႇၸႅၼ်ႇ မွၵ်ႇသူၼႆႉ ဝႆႉႁႂ်ႈမႃးထုၵ်ႇတႃႁဝ်း။ ၸွမ် ၶွပ်ႈၶိုၼ်း ဢူတ်းၸိုၼ်ႈဝႃႈ ပဵၼ်ဢူတ်းၸွမ် ၵႂႃႇႁႃၼွင်ႉၵူၼ်းလဝ်ႈ။ ႁဝ်းပီႈတၵ်းၶႆႈၼႄၼွင်ႉတွင်း ထွမ်ႇပေႁႂ်ႈတူၵ်းႁူင်တူၵ်းႁၢႆၼႃႇပီႈၼႃႇၼႆႉ။ ၼွင်ႉဢိူၺ်း ဝႃႈၼွင်ႉၵဝ်တၢႆပဵၼ်ဢိမ်ၵိမ်းၼႂ်းသူၼ် ပီႈတၵ်းတၢႆပဵၼ်ၽူႈလူင် တူၵ်းယၢမ်းၶမ်ႈၶိုၼ်ႈသၢႆ။ တၢႆၸႂ်လႂ်ၵေႃႈ ၸွမ်းမူၵ်ႉၺႃး ဝူတ်ႈႁႃၵေႃႈၵၼ်မီး။ ပေႃးၼွင်ႉၵဝ်တၢႆပဵၼ် ၶမ်းသူၺ်ႇသူႇၼႃႇ ဢဝ်မဝ်းၼႂ်းတီႈ။ ႁဝ်းပီႈတင်ႈၵႂႃႇပဵၼ်ၵျွၵ်ႉၵွင် ႁဝ်းသူလႆႈႁွင်ႉႁွပ်ႇဢဝ်လုၵ်ႈလုင်းသႅင်ၼႆဢေႃႈၼေႃႈ။ ပေႃးသူတၢႆပဵၼ်မႄႈသႃႇ ပၢႆႈယူႇၼမ်ႉဢိူင်ႇ ႁွင်ႉဢႅၼ်ႇလွင်ႈ ဢႅၼ်ႇၶိုၼ်ႈၼူၺ်ႇၽႅင်။ သႅင်ဢၢႆႈႁဝ်း ပီႈတႄႉသမ်ႉတၢႆလႆႈ ပဵၼ်ၶိူင်ႈၶႄၶိူင်ႈၸိပ်း ၼိပ်ႉၸွမ်းမႃးသုမ်ႇဢဝ်မိူဝ်း။ ႁၼ်ပိူၼ်ႈၼႃႈ ၶူဝ်းၶူဝ်းၸေႃႇၸေႃႇ သိူဝ်းပျေႃႇၵိၼ်ဢုပ်ႇ ၵိၼ်ဢုပ်ႇမုၼ်းႁူဝ်ႁူၼ်ၶူဝ်သိူဝ်း။ မိူဝ်းၼႃႈမႃး ႁူႉၺႃးဢေႇဝၵၢၼ်ႇ ႁိုဝ်လွတ်ႈမိူဝ်းလႂ် ႁိုဝ်လွတ်ႈမိူဝ်းလႂ် တႄႉၼႄႇၼေႃႈ။ ၵွၼ်ႇထူၼ်ႈထိုင် 500 ၸႃႇတႃႇလႃႇ ပႃႇႁူႉဢမ်ႇတေ တေလႆႈတႅၼ်းၼႆႉ တၢင်းၶဝ်လႆႈသဝ်းၶၢမ်ႇ တႅၼ်းၶၢမ်ႇတႅၼ်းၼႂ်း တႅၼ်းၶၢမ်ႇတႅၼ်းၼႂ်း တီႈၼွင်ႉၼႆႉၼႆႉ။ ငေႃး တေႃႇငေႃး ၽၵ်းၵုတ်ႉၸေႃး လေႃႇၵုင်ႇ ငၢႆႈပိူဝ်ႈယၢမ်း ဢၢမ်းပိူဝ်ႈဢမ်ႇပွင်ႇ ငၢႆႈဝႃႈငၢႆႈ ဢၢႆႈၵိၼ်ၵူၺ်ႈ ယင်းလႆႈပွၵ်ႈပိူၵ်ႈ ငၢႆႈပိူဝ်ႈႁူႉ လူႉပိူဝ်ႈဢမ်ႇမေႃ ငူမ်းပႃးမိူဝ်ႈၼမ်ႉၶုၼ်ႇ တၢၵ်ႇၽႃႈမိူဝ်ႈလႅတ်ႇဢုၼ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ်။ ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်းပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၵူဝ်းၵႂၢႆႇ ဝိၼ်ႇဝၢႆႇ တူၵ်းယူႇၸွမ်း ၽႃႇသႃႇဝၢၼ်ႈမိူင်းလႂ် သၽႃႇဝလႂ် ၼင်ႇႁိုဝ်ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈပွႆႇပလၢင်ႇ ပဵၼ်ယုၵ်ႉယၵ်ႉယိူဝ်ႈယႃႈ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈ ပၢၼ်ၵူၼ်းႁဝ်းၶႃႈ မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၵျၢင်ႉၵမ်ၼပ်ႉယမ် ၽိင်ႈထုင်း တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သႅင်ၽႆးႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် ၼင်ႇၼႆ တၵ်းတေလႆႈထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်းလင်ႇၵႃႇ ၵပျႃႇဝေႃးႁႃႇရ ပဵၼ်ၵႂၢမ်းလီၵႂၢမ်းၵျႃႉ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼေႃႈ ၸွမ်းၼင်ႇ ယၢမ်းလဵဝ်ၼႆႉ ၵၢၼ်ပီႈပႆႇတူၺ်းပႆႇၶႂ်ႈၼႆႉ ပီႈၸႃႉ ပႆႇၸၢင်ႈမႃးထၢမ်ၼွင်ႉဝႃႈ ၶေႃႈၵႂၢမ်းပီႈၶႂ်ႈလၢတ်ႈၼႄၼွင်ႉ မီးၸိူင်ႉၼႆၼႆႉ။ ပေႃးတီႈၼွင်ႉဢိူၺ်း ပေႃးဢၼ်ၵၢၼ်ႁဝ်းၸဵဝ်းတၼ်း ၽွၼ်းသႂ်ၼႂ်းၼႃး မႃးထိုင်ငိုၼ်းယေးယဝ်ႉယၢမ်းမၼ်းၼၼ်ႉ ပီႈၸင်ႇၶိုၼ်ႈပွင်လၵ်းသွင် တွင်ႈယွၼ်းလဵၵ်းမွၼ်း သူၺ်ႇသိင်ႇႁၢၼ် မီးၵႃႈၽူဝ်ၶၼ် ဢၼ်ၼႆႉလဝ်ႈ ပႂ်ႉႁဝ်းထႃႈမွင်းယူႇၸႂ် ပီႈၽႅဝ်မႃး ၼႃႈၽႅဝ်မႃး။ မိူဝ်ႈလဵဝ် ႁႂ်ႈဢွၼ်ၼႃႈဢွၼ်ၵေႃႈ ပႆဢဝ်ပႆတူဝ် ၽွင်းသူယၢမ်းၼႆႉ ၶမ်းဢိူဝ်ႈလဝ်ႈ ယႃႇၸႂ်ပိူင်လႃႈလႃႈ။ ၽႂ်ၶႂ်ႈမႃးယႃႉၵဝ်ႁၵ်ႉၶဝ် ၼွင်ႉယႃႇထွမ်ႇၵႂၢမ်းပိူၼ်ႈၵူၼ်းလႂ်ၼႃႇပီႈၼႃႇ။ ၼွင်ႉဢိူၺ်း ၸူဝ်ႈယၢမ်းပီႈႁဵတ်းၵၢၼ်ႁႆႈၵၢၼ်ၼႃးဢွၼ်ႇ ပီႈပႆႇယဝ်ႉပႆႇတူဝ်ႈ ၸူဝ်ႈၶၢဝ်း ၶဝ်ႈပႆႇထိုင်ႁိူၼ်း ၽိူင်းပႆႇထိုင်ၵၢင်ႈၼႆႉ ပီႈပႆႇၸၢင်ႈမႃးတွင်ႈမႃးထၢမ် ၸွမ်းၼင်ႇၶေႃႈၵႂၢမ်းပီႈလႆႈလၢတ်ႈဝႆႉ ၼွင်ႉၼၼ်ႉ ယႃႇထၢင်ႇၽိတ်းထၢင်ႇပိူင်ႈၼႃႈ ပီႈၼႃႈ။ လႄႈၶႂ်ႈသီႇၸဵင်ႇ ယႃႇမႅင်ႇၸႂ်ၼွင်ႉ လႄႇတဵၼ်ႈမိူၼ်သဵင်ၶႃႈ ႁူပ်ႉၺႃးဝႃႈယေႃးပဝ်ႇ ထူဝ်းတွင်ႈဝၼ်းၼႃႈဢိူၺ်း။ လႄႈၵေႃႈ လႄႈၶႂ်ႈတွင်းထွမ်ႇၵႂၢမ်းပီႈသေဢိတ်း သမ်ႉဝႃႈ ပီႈၵႂႃႇလႄႇသူၼ်ၽုၵ်ႇ လုၵ်ႈႁူၺ်ႇၸိူဝ်းဝၢၼ်ႈ သွမ်ႈၸႂ်ဢွၼ်ႇၼႆႉ ႁိပ်ႇႁွမ်းၸွမ်း ပွမ်ၼၢင်းလႄႇ လွမ်ႁွႆႈသွႆးတိတ်း ႁဵၼ်းၸိူဝ်းၵေႃႈ ပေႃးဝၢႆးၼႆႉ မၢၼ်ႇမၢၼ်ႇ ႁဝ်းပီႈတေၶိုၼ်ႈမိူဝ်းထၢမ် ႁဝ်းပီႈတေၶိုၼ်ႈမိူဝ်းထၢမ် ၸိူဝ်းဢိူဝ်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵ တေလီတေၵျႃႉၸိူဝ်းၸႃႉ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ၶိုင်ပွင် ၽိင်ႈထုင်း တၢင်းႁၢင်ႈလီ ပီႈၼွင်ႉတႆး ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်း ႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၵိုၵ်းငဝ်ႈႁႃ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ပဵၼ်သႅင်ၽႆး ထွင်ႇၽိူင်းပၼ်ၵၢမ်ႇ ၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈၼပ်ႉယမ် လႆႈၵူဝ်းၵႂၢႆႇ ဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝလႂ်သေတႃႉၼႆၵေႃႈ ပီႈၼွင်ႉတႆးႁဝ်းၶႃႈ လႆႈၼပ်ႉယမ် လႆႈၵူဝ်းၵႂၢႆႇၵၼ်မႃး ႁူဝ်ပွင်ႇပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈပိုတ်ႇၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ တေႃႇဢဝ်ငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ၽူဝ်မေး လႆႈၶီႇလူတ်ႉလႃးၵႃးၶီႇၵၼ် လႆႈတီႈပဵၼ်ၽဵဝ်ႈသဵၼ်ႈတၢင်း ၵၢၼ်လီၵွင်မုင်းၵုသူဝ်ႇ ၼႂ်းၸၢတ်ႈပၢၼ်ၵူၼ်း။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ပဵၼ်ဝၼ်း ၸၼေႇ ဝၼ်းသဝ် တီႈ 8 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃးပဵၼ်လိူၼ် 12 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းဢင်းၵႃး ပေႃးပဵၼ်လိူၼ် 12 ၶႃႈၼေႃႈ။ ၶၢဝ်းဝၼ်းဢင်းၵႃး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈတႆႈဢဝ်ၸူၵ်ႈဢဝ်လၢပ်ႈ ၸွင်ႇလႆႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈလႆႈ ယႃႇပေတႆႈၺႃး ဝၼ်းဢင်းၵႃးၵႃႈၼၼ်ႉၵူၺ်း။ ပၢႆဢမ်ႇပေႃး ဝၼ်းလိူၼ် 12 မူၼ်း မိူဝ်ႈပူၼ်ႉမႃးၵေႃႈ လႆႈၵူဝ်းၵႂၢႆႇတႆႈၵၼ်ယဝ်ႉ။ လိူၼ် 12 ၵေႃႈပွင်ႇဝႃႈပဵၼ်လိူၼ်ႁူၺ်ႇလိုၼ်းသုတ်း လိူၼ်ႁူၺ်ႇသုင်သုတ်း ၶွင်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵူပ်ႉ ပေႃးလပ်းၵေႃႈတေလႆႈလပ်းၵိၵ်း တေလႆႈလပ်း 15 ၶမ်ႈ ၼႂ်းၽွင်းယၢမ်းသၵ်ႉၵရဵတ်ႈပီတႆး 2119 ၼီၼႆႉ လိူၼ် 12 တေၵႂႃႇလပ်းႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းတီႈ 20 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 12 လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်း လပ်း 15 ၶမ်ႈ လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈၵေႃႈ ပိူၼ်ႈဢမ်ႇလႄႈဢမ်ႇလီ တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၵၼ်ၶႃႈ။ ဢမ်ႇဝႃႈပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတႄႇၼႃႈႁိူၼ်းတႃယေး ၽူဝ်မေး တေၸႃႉၵေႃႇတင်ႈပူၵ်းတင်ႈ ၶႂၢၵ်ႈတင်ႈမၢၵ်ႈမီး ၸီးပွႆးယေး တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉၽုၺ်ႇပၢင်လိၵ်ႈပၢင်တြႃး ႁဵၼ်းႁူႉပၢႆႁူႉပၢႆမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈပၢၼ်ၵူၼ်းႁဝ်းၶႃႈ ဝၼ်းပႅတ်ႇၶွင်လိူၼ် ဝၼ်းလိူၼ်လပ်း ၶိူဝ်းတႆးႁဝ်း ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈပုၵ်းတင်ႈၵၼ်ၶႃႈ။ ၸိူဝ်းၸႃႉ ပိူၼ်ႈမီးပၵ်းပိူင် မီးယိူင်းမၢႆ ဢမ်ႇဝႃႈယူႇၼႂ်းလေႃးၵုတ်ႉတရႃႉ လေႃးၵီႇယသေႇတႃႉၼႆၵေႃႈ ပိူၼ်ႈဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈပုၵ်းတင်ႈၵၼ်ၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်လပ်းဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈလႄႉၵၼ် သၢႆၶူၼ်ႁူဝ်ပႅတ်ႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ ပေႃးၸိူင်ႉၼင်ႇၼၼ် သၵ်ႉၵရဵတ်ႈပီတႆး 2119 ၼႆႉ တေၵႂႃႇသုတ်းသဵင်ႈၺႃးဝၼ်း ၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လပ်းၼႆႉၼႆလႄႈ ၽူႈမီးတၢင်းပထၼႃႇ တႃႇတီႈတေလွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် ၼင်ႇႁိုဝ် တၢင်းတေဢမ်ႇလီ ၵူႈသမ်ႇၵူႈလွင်ႈၼၼ်ႉ ၽေးၶဵၼ်ဢၼ်ႇတရႄႇၵေႃႈယဝ်ႉ ယေႃးၵႃႇတၢင်းပဵၼ် ၽေးၶဵၼ်လွင်ႈလႂ်ၵေႃႈယဝ်ႉ တီႈႁဝ်းဢမ်ႇမီးတၢင်းပထၼႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇႁႂ်ႈမၼ်းၸွမ်းၵႂႃႇ ၼႂ်းသၵ်ႉၵရဵတ်ႈပီမႂ်ႇတႆး တီႈတေယဵပ်ႇယၢင်ႈလႅၵ်ႈလၢႆႈၵႂႃႇ ၼမ်ၶိုၼ်ႈမႃးထႅင်ႈၼိုင်ႈတူဝ် တေၵႂႃႇပဵၼ် 2120 ၼီႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၼႆႉၵေႃႈ ႁႂ်ႈၶတ်းၸႂ်ၵျူဝ်းၸႃး တႆႈပႅတ်ႈၵၼ် ၼႂ်းဝၼ်းလိူၼ် 12 လပ်း ၵျႃႇသပတေး ဝၼ်းၽတ်း တီႈ 20 တီႈတေထိုင်ၼႆႉၶႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၵၼ်ဝႆႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇမဝ်ႇၵႃႈ။ ၸိူဝ်းၸႃႉမီးတၢင်းၵျူဝ်းၸႃး မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်ႇၶၢဝ်သႂ် လႄႈလႂ်ပၢတ်ႈလႂ် ၵၢမ်ႇၸတႃႇဝႃႇသၼႃႇထိုၵ်ႈ ၵွပ်ႈပိူဝ်ႈၸၢတ်ႈဢွၼ်လႄႈပၢၼ်ဢွၼ် ၵုသူဝ်ႇၸၢတ်ႈဢွၼ်လႄႈပၢၼ်ဢွၼ် လႆႈႁဵတ်းဢၢင်ႈသၢင်ႈပွင်မႃး လႆႈႁူပ်ႉထူပ်းၺႃး ၵူဝ်းၵႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေပိုတ်ႇၽုၺ်ႇ ၵၢမ်ႇၸတႃႇဝႃႇသၼႃႇ ႁူမ်ၸူမ်းႁပ်ႉတွၼ်ႈဢဝ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေမီးတၢင်းယူႇလီ တေမီးတၢင်းမၢၵ်ႈမီး လွင်ႈတၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ လွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵူဝ်းၵႆႇၽႆးၸပ်းတဵၼ်းတႆႈ ၼႂ်းဝၼ်းတီႈ 14 ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 14 လိူၼ် 12 လွင်ႈ 9 ၶမ်ႈ၊ ဝၼ်းၸၼေႇ ဝၼ်းသဝ် တီႈ 15 လိူၼ် 12 လွင်ႈ 10 ၶမ်ႈ၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 16 လိူၼ် 12 လွင်ႈ 11 ၶမ်ႈ။ ဢၼ်ၼႆႉ လႆႈလီၼႃႇၶႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်ႁဝ်းၶႃႈ တေမီးၸူၵ်ႈမီးလၢပ်ႈ တေမၢၵ်ႈတေမီး ဢုၵ်ႉၸႃႇပိၵ်ႉၸေး ႁိူၼ်းယေး ငိုၼ်းၶမ်း တေၼမ်လိူင်တွၼ်းၵႂႃႇၼႃႈ ၵူဝ်းၵႆႇတႆႈ ဝၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပေႃးဝႃႈတႆႈလိူၼ်လပ်းၼၼ်ႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ပေႃးတႆႈဢဝ်ၶိုၼ်း ဝၼ်းၶိုၼ်ႈတႄႇငဝ်ႈပီမႂ်ႇတႆး ဝၼ်းၼၼ်ႉတႆႈ ပွင်လေႃးၵၼ်လႆႈၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ ဝၼ်းတႄႇငဝ်ႈ ၶဝ်ႈလိူၼ်ၸဵင်မႂ်ႇ ပီမႂ်ႇတႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းမၼ်ႈ ဝၼ်းၵိုမ်းပႃး ၵူၺ်းၼႃႇဝႃႈ တၢင်းတေဢမ်ႇလီ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈမိူဝ်ႈၼႆႉ တၢင်းတေဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉထွင်ႈၼမ်ႉၼႃး သွင်ႇၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈၶုၼ်ၼၢင်း ၸိူဝ်းၸႃႉပဵၼ်ၽူႈဢၼ်ႁူဝ်ထူဝ်းတၢင်း ပူႇၵႄႇပူႇၵၢင်ႉ ဢုၵ်ႉၵထ ပဵၼ်ႁူဝ်ပူဝ်ႇႁူဝ်တပ်ႉၵေႃႈယဝ်ႉ ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်း တေလႆႈတူၵ်းထူပ်းတၢင်းလူႉသုမ်း ဢမ်ႇလီၶႃႈ။ ၽီၵိၼ်ၵႂၢႆးဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၵ်းပိူၼ်ႈလဵင်ႉ ၵေႃႈပႆႇပဵၼ်ပုၼ်ႈၽွၼ်းလီၶႃႈ။ လွင်ႈၼႆႉလီငိူင်ႉဝႄႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ်ၵေႃႈပႆႇလီၶႃႈ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လွင်ႈၼႆႉၵေႃႈလီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉလီၼႃႇ ၵွပ်ႈပိူဝ်ႈဝႃႈ ဢႃႇၼႃႇၶွင်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်လိူၼ် 12 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၼႆလႄႈ တေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၶုၼ်ၵႃႉၶၢႆ ၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉၵေႃႈယဝ်ႉ ၽုၺ်ႇၸိုဝ်ႈၶူဝ်းၶုၼ်ၵေႃႈယဝ်ႉ ဢလူဝ်ႇလူဝ်ႇလူဝ်ႇ ၶႅမ်ႉၼႃႇ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ တၢင်းႁိူင်းပိူင်းသႂ် ၽြႃးတီႈသႅင်ၵေႃႈ ၵိုတ်းတူၵ်းသႂ်ႇၼင်ႇပၢတ်ႇ ႁူဝ်ႁူၵ်းပၼ်ႇၶိုၼ်ႈၶႃႈ။ ပၢႆပေႃးပဵၼ်ဝၼ်းလီ ၼိမ်ပဵင်းပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉ တဝ်ႈၵဝ်ႉတေႃႇတၢင်း တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းထွင် ပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈၵေႃႈ ၵိုတ်းတူၵ်းသႂ်ႇၼင်ႇပၢတ်ႇႁႃႈ ၼင်ႇပၢတ်ႇသြႃႇ ၸိုဝ်ႈဝႃႈ တေသၼ်ထိယၢမ်း ယၢမ်းပဵၼ်မင်ႇၵလႃႇ တႃႇတေၽုၺ်ႇသႅင်ၵႃႉၶၢႆ ၶူဝ်းၶုၼ် လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ဢလူဝ်ႇ ၶႅမ်ႉၼႃႇၶႃႈ လွင်ႈၼႆႉၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵျူဝ်းၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃးတႃႇသေႇ တေတီႈၽဵဝ်ႈႁႆႈၽဵဝ်ႈသူၼ်ၵေႃႈယဝ်ႉ ၽုၵ်ႇသွမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈတႃႇသေႇၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တႆႈၼႂ်းၵၢင်ပၢင် ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ၼၼ်ႉ 16 လႅမ်ႈဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငွၵ်းၶူၼ်ႁူဝ် မိူဝ်ႈၼႆႉၵေႃႈလႆႈလီၶႃႈ။ ပၢႆပေႃးမိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ ၼႂ်းဝၼ်းမိူဝ်ႈၼႆႉ တေၸႃႉၽုၺ်ႇၸိုဝ်ႈၶူဝ်းၶုၼ်ၵေႃႈၶႅမ်ႉၼႃႇ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႄႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၸူမ်းသိူဝ်းၸွမ်းၸိူဝ်ႉၸၢတ်ႈ လႆႈလဵင်ႉၸဝ်ႈတီႈၸဝ်ႈတၢင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးၼွၵ်ႈဝႃႈၼင်ႇၼႆၵေႃႈ လဵင်ႉၶွင်လိပ်းၶွင်ၶဵဝ်လႆႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ၸိူဝ်ႉၸၢတ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈ လႆႈမီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းၵေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျႃႉလႆႈထွၵ်ႇလႆႈမျွၵ်ႈပၼ် တၢင်းယူႇလီၵေႃႈယဝ်ႉ တၢင်းမၢၵ်ႈမီးၵေႃႈယဝ်ႉ လွင်ႈၼႃႈၵၢၼ်ၵေႃႈယဝ်ႉ လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တၢင်းႁႃၵိၼ်ႁႃယမ်ႉ တၢင်းၵႂႃႇတၢင်းပႆ ၵႂႃႇငၢႆႈမႃးလူမ်ၵေႃႈယဝ်ႉ လီသေဢွၼ်တွၼ်းသေၵဝ်ႇ ၵေႃႈၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်ႉၸၢတ်ႈတႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၼႂ်းဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရေႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇၵေႃႈ ပေႃးပဵၼ်တီႈၵျွင်း ပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႇလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ၶႂ်ႈလူႇၽြႃး ၶႂ်ႈသၢင်ႈၽြႃး ၶႂ်ႈၽိတ်ႈပၢင်းၽြႃး မႃးၵူဝ်းၵႆႇ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း တင်းၽူဝ်တင်းမေး တေမီးတီႈၵူဝ်ယမ် တေမီးတီႈၼပ်ႉယမ် တေမီးတီႈၵူဝ်းၵႆႇဝိၼ်ႇဝၢႆႇ ၵၢင်ၼႂ်ၵၢင်ၶမ်ႈ လႆႈၵူမ်ႈၵွမ်ႈၼွမ်းဝႆႈ လႆႈသၢင်ႈပႃႇရမီႇ ပတိပတ်ႉတိ ပူႇၸေႃႇ ပူႇၸေႃႇၵူဝ်းၵႆႇတေႃႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၽိတ်ႈပၢင်းမႃးၵူဝ်းၵႆႇ တီႈႁိူၼ်းတီႈယေး ၵႂႃႇလိူၵ်ႈယွႆႈတူၺ်းဢဝ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ႁူမ်ႈလူၺ်ႈသၢင်ႈၵၢၼ်းသၢင်ႈပႅင် ၶွင်မႂ်ႇ တႃႇတီႈတေလူႇၵၢပ်ႈဢၢပ်ႈ ၼႂ်းၸၢတ်ႈပၢၼ်ၵူၼ်း လႆႈလူႇတၢင်းၼုင်ႈတၢင်းဝႆ ၼင်ႇႁိုဝ်တၢင်းၼုင်ႈတၢင်းဝႆ ပၢၼ်ပဵၼ်ၵူၼ်း ႁဝ်းတေလႆႈၸေႉၸုင်ႇၵႂႃႇၼႃႈ ၶိူဝ်းတႆးႁဝ်း ပိူၼ်ႈလႄႉၵၼ် လူႇသၢင်ႈၵၢၼ်းသၢင်ႈပႅင်ၵၼ်ၶႃႈ။ ဢၵျူဝ်းပဵၼ်ၼင်ႇႁိုဝ် ၼမ်ႉတွၼ်းပဵၼ်ၼင်ႇႁိုဝ် မွင်ၵေႃႉၵေႃႈ ပွင်ႇၸႅင်ႈလႅင်းယဝ်ႉ၊ ၸိူဝ်းၸမ်ပွင်ႇၸႅင်ႈလႅင်းၵေႃႈ ၶတ်းၸႂ်ထွမ်ႇ ၵူႈမိူဝ်ႈၵူႈဝၼ်း တေသပ်းလႅင်းၼႄပၼ်ၼႂ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်ႈလူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ပူႇၸေႃႇၶွင်တႄႉတႄႉ လႆႈတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၼႂ်းဝဵင်းလမ်းပုၼ်း ပူႇၸေႃႇလႆႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း ပီႈၼွင်ႉတၢင်းလွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇဢေႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ။ ယူႇၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၶႃႈ။ တီႈၵဝ်ႇၼၼ်ႉ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ႁႂ်ႈၵႂႃႇပူႇၸေႃႇၶွင်တႄႉတႄႉ တီႈလၢၼ်ႉသီႇတႃႇၽွၼ်း ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၶႄႇၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပူႇၸေႃႇလႆႈတီႈၼၼ်ႈ။ ၽယွင်းလၽွႆး ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈၼွင်ႉၼၢင်းလႅင် တီႈမႄႈၸႅမ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈၼႂ်းဝဵင်းၶုၼ်ယူမ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပူႇၸေႃႇၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ။ တီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈႁိူၼ်းသီသဝႆ တီႈသႅင်ႇလၢၼ်ႉ တီႈပိူၼ်ႈသွမ်ႈမႄးၽူင်းမိုဝ်းထိုဝ် ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ ပီႈၼွင်ႉဝဵင်းမိူင်းမႄႈႁွင်ႈသွၼ်ၶႃႈ။ ပေႃးယူႇတၢင်းၼွၵ်ႈဝဵင်း ယူႇတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇလႆႈတီႈၼၼ်ႈၶႃႈ။ ယူႇႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်း ဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပူႇၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇ ၽႃႇၼႃႇၵေႇၵႃႇ မိူင်းပၢႆးဢေႃႈ။ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းၸၼေႇဝၼ်းသဝ်ၶႃႈ။ ၵႂၢမ်းၸတႃႇဝႃႇသၼႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉၵေႃႈယဝ်ႉ တႃႇတီႈတေတႃးသီႁိူၼ်းသီယေးၵေႃႈယဝ်ႉ ၽူဝ်မေးတေသိုဝ်ႉ ဢၼ်ၼႆႉၶႃႈ ၵဵဝ်ႇလူၺ်ႈလွင်ႈ ထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းဝၼ်းၸၼေႇ ၺႃးဝၼ်းၸၼေႇဝၼ်းသဝ် ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် ငိူင်ႉဝႄႈ ဢမ်ႇလႄႉၵၼ် သုင်းသွင်ႇၸႂ်ႉ သီၶဵဝ်လႄႈ သီပိူၵ်ႇမၢၵ်ႇၸွၵ်း။ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ် သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေႁွမ်ပွင်းၼမ်လိူင်ႇလႆႈ ပိူၼ်ႈလႄႉၵၼ် သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ် သုင်းသွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင်ၶႃႈ။ ၵူၼ်းဝၼ်းၸၼေႇဝၼ်းသဝ် ၵူၺ်းၼႃႇဝႃႈ ၵူၼ်းဝၼ်းၸၼေႇဝၼ်းသဝ် ဢယွႆႇၵႃႈႁိုဝ်ၵေႃႈယဝ်ႉ ႁူမ်ႈလူၺ်ႈ ၵူၼ်းဝၼ်းဢၢင်ႇၵႃႇ ၸႃႉၸိူဝ်းၼႆႉၶႃႈ။ ယူႇၼႂ်းလေႃးၵုတ်ႉတရ လေႃးၵီႇယၵေႃႈယဝ်ႉၶႃႈ။ ၼႂ်းၽွင်းယၢမ်း မိူၼ်ၼင်ႇၼႂ်းလိၵ်ႈသၢင်းၵျၢၼ်ႇ တီႈလႆႈပိူၼ်ႈလႆႈၼပ်ႉတွၵ်ႇဝႆႉ ၵေႃႈပွင်ႇဝႃႈ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉ ႁႂ်ႈမီးတၢင်းၽင်ႉသတိ လွင်ႈၽေးၶိူင်ႈၸၢၵ်ႈ ယူႇလူၺ်ႈၶိူင်ႈၸၢၵ်ႈ ယူႇတႃႇသေႇ ၼႂ်းၼႃႈၵၢၼ်။ ႁဝ်းယူႇၸွမ်းလူတ်ႉလႃးၵႃးၶီႇ ယူႇတႃႇသေႇ လႆႈႁပ်ႉၵိၼ်ၸၢင်ႈႁေႃႈၵႃးပိူၼ်ႈၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းမီးလွင်ႈၵဵဝ်ႇဢူၼ်ပိူဝ်ႉ လွင်ႈၽေးၶိူင်ႈၸၢၵ်ႈ ၵမ်းလႆႈသုမ်းႁူသုမ်းတႃ သုမ်းၶႅၼ်သုမ်းၶႃ သုမ်းတိၼ်သုမ်းမိုဝ်းၼႆႉ ၸႃႉၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ်ၶႃႈ။ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင်။ ၼႂ်းၽွင်းယၢမ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၶႃႈ ယဝ်ႉပၢႆႇပေႃး ၵူၼ်းဝၼ်းၵျႃႇသပတေး ဝၼ်းၽတ်း ဢၼ်ၼႆႉ ဢူၼ်ပိူဝ်ႉတဵမ်တဵမ်ၶႃႈ။ ယႃႇပေၵိုင်ႉၵၢင်ႉပွင်ဢလၢင်းလွင်ႈလႂ် ၸွမ်းၽႂ်လႂ်လႃးလႃး။ ၼႂ်းၽွင်းယၢမ်းႁူပ်ႉထူပ်းၺႃး ပဵၼ်ၽွင်းယၢမ်းလုၵ်ႈဝၼ်းႁဝ်း မၼ်းတိုၵ်ႉဢူၼ်ပိူဝ်ႉယူႇ။ ပေႃးၸိူင်ႉၼင်ႇၼၼ် ပေႃးထိုင်ၽွင်းယၢမ်းလိူၼ်လပ်းမႃး ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႉၵၼ် ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼင်ႇႁိုဝ်တၢင်းတေဢမ်ႇလီ ၵူႈသမ်ႇၵူႈလွင်ႈ တီႈမၼ်းၵႂႃႇၸပ်းယူႇၼႂ်းၵႃႇယ ဝၸီႇ မၼေႃးၵမ်ႇၶွင်ႁဝ်း ဢမ်ႇဝႃႈၽေးၵႂႃႇ ၽေးပႆ ၽေးႁႆႈ ၽေးလၢတ်ႈ ၽေးဢုပၢတ်ႈ တၢင်းလူင်တၢင်းလၢႆၵေႃႈယဝ်ႉ၊ ၽေးယူႇတႂ်ႈတႅပ်း ၽေးယူႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉၵေႃႈယဝ်ႉ၊ ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၽေးလူင်းဢလၢင်းယဝ်ႉ တူၵ်းတၢင်းလူႉတၢင်းသုမ်း တင်းမူတ်းတင်းသဵင်ႈ ဢလူင်းတင်းမူတ်းတင်းသဵင်ႈၼႆႉ ပိူၼ်ႈလႄႉၵၼ်လွႆးပႅတ်ႈ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼႂ်းဝၼ်းလိူၼ်လပ်း မိူၼ်ၼင်ႇလိူၼ် 12 တေၵႂႃႇလပ်း ႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လွင်ႈ 15 ၶမ်ႈ လိူၼ် 12 လပ်း ဝၼ်းတီႈတေလႅၵ်ႈလၢႆႈ သၵ်ႉၵရဵတ်ႈပီတႆးႁဝ်းၶႃႈ ပိူၼ်ႈလႄႉၵၼ်ၼႃႇၶႃႈ။ လွႆးၵဵဝ်ႇဢူၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ထိုင်ၽွင်းယၢမ်းတေငဝ်ႈၶဝ်ႈ လိူၼ်ၸဵင်မႂ်ႇ 1 ၶမ်ႈ ပီမႂ်ႇတႆး ပိူၼ်ႈၵေႃႈတေလႄႉၵၼ်ပုၵ်ႈၸေႃႇ ၵူဝ်းၵႆႇတႆႈဢဝ်ၶိုၼ်းၵၼ်။ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈၶႃႈ ၽႂ်ၶႃႈ ၼႅတ်ႈၽိတ်ႈပၢင်းမႃးဝႆႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶဝ် ၵႂႃႇပုၵ်ႈၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇလႆႈတီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပၢႆဢမ်ႇပေႃးၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်ၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼႆႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း၊ ပိူၼ်ႈတေလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉၵၢင်ၶိုၼ်း ၵႂၢမ်းတႆးႁဝ်းႁွင်ႉဝႃႈ ယႃႇႁူႉ။ ၵေႃႉတီႈၵိူတ်ႇၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈ ယႃႇႁူႉ ပွၵ်ႉတႃႇႁူးၵၢင်ၶိုၼ်း။ ၵူၼ်းၸၼေႇဝၼ်းသဝ် တေသိုဝ်ႉၺႃးပွၵ်ႉတႃႇႁူးၵၢင်ၶိုၼ်း ယႃႇႁူႉၵေႃႈ သိုဝ်ႉဝၼ်းပွၵ်ႉတႃႇႁူးၼၼ်ႉၼႃႇ သိုဝ်ႉဢွၼ်တၢင်း 6 မူင်းၵၢင်ၼႂ်ၵေႃႈလႆႈ ဝၢႆး 6 မူင်းၵၢင်ၶမ်ႈၵေႃႈလီၶႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင်လၵ်းတႅင်ႇၼေႃႈ ပုၵ်ႈၸေႃႇလၢႆႇ တီႈသႅင်ႇၸိၼ်းၸႅင်ႇၸေး။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ်ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇလၢႆႇတီႈၼၼ်ႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၶႃႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလၢႆႇတီႈၼၼ်ႈၶႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ် ၵွပ်ႈပိူဝ်ႈပိူၼ်ႈယႃႉသႅင်ႇယႃႉႁိူၼ်း တႃႇတီႈတေပုၵ်ႈမႂ်ႇၼႆလႄႈ ပိူၼ်ႈလႆႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း။ ပီႈၼွင်ႉႁဝ်း ယၢမ်ႈၵႂႃႇတီႈၵဝ်ႇ ႁဝ်းၵေႃႈဝၢႆႇၵႂႃႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်းယဝ်ႉ ပိူၼ်ႈတေၵႂႃႇယူႇထႅင်ႈၽၢႆႇၶႂႃမိုဝ်း။ ပေႃးဝၢႆႇၼႃႈမႃးတၢင်းၵဵင်းမႆႇ ပေႃးဝၢႆႇၼႃႈၵႂႃႇတၢင်းပဵင်းလူင် ပိူၼ်ႈတေယူႇၽၢႆႇသၢႆႉမိုဝ်း ၼွင်ႉၼၢင်းပေႇၶႃႈ တီႈႁဝ်းယၢမ်ႈၵႂႃႇပုၵ်ႈၸေႃႇၵၼ်ၵူႈပွၵ်ႈၼၼ်ႉၼေႃႈ။ ၵႂႃႇဢမ်ႇၺႃးၵေႃႈ တွင်ႈထၢမ် သႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၵေႃႈလႆႈၶႃႈ။ ၼႂ်းၽွင်းယၢမ်း 3-4 လိူၼ် 4-5 လိူၼ် ပိူၼ်ႈတိုၵ်ႉႁဵတ်းႁိူၼ်းမႂ်ႇသႅင်ႇမႂ်ႇၼႆႉၵေႃႈ ၵႂႃႇပုၵ်ႈၸေႃႇတီႈပိူၼ်ႈၵႂႃႇယူႇၸူဝ်ႈၵႅပ်ႉၸူဝ်ႈၵမ်းၼၼ်ႉၶႃႈ။ ၸပ်းတၢင်းလူင်ၼႆႉ မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ လႆႈလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ပဵၼ်ၸၢႆးလွၼ်ႉမွၼ်း ၵၢပ်ႈပၢၼ်ၼၼ်ႉ ၵူၼ်းလီၵူၼ်းလဝ်ၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ပေႃႈထဝ်ႈလွၼ်ႉမွၼ်း မိူဝ်ႈၵႆၵေႃႈ ပုၵ်ႈၼိုင်ႈယဝ်ႉ ၵမ်းထွမ်ႇၺႃးၵၼ်ထႅင်ႈပုၵ်ႈၼိုင်ႈသေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ထွမ်ႇတႅဝ်းငဝ်း တေႃႇထိုင်ၽၢႆႇ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ႁဝ်းဝႃႈ ၸႂ်တႆးပႅတ်ႈ မိူဝ်ႈလႂ်လီၶႃႈ။ ဢူဝ်ႈ ၵျႃႇသပတေး ဝၼ်းၽတ်း တီႈ 20 ၶႃႈ။ ဝၼ်းလိူၼ် 12 လပ်းၼေႃႈ၊ ဝၼ်းသုတ်းသဵင်ႈ သၵ်ႉၵရဵတ်ႈ ပီတႆးၶႃႈၼႃႈ။ ဢေႃႈ ၶႃႈ ၶႃႈ။ ပုၵ်ႈၸေႃႇတီႈလႂ်မႃးၶႃႈလႃႇ။ ၼမ်ႉမေႃႇသဝႃးၶႃႈ။ ၼမ်ႉမေႃႇသဝႃး။ ပုၵ်ႈၸေႃႇတႆးမႃးႁိုင်ယဝ်ႉၶႃႈၼႄႇ။ ဢေႃႈ ႁိုင်ယဝ်ႉၶႃႈ။ လၢႆပီယဝ်ႉၶႃႈလႃႇ။ ဢူဝ်ႈ 2 ပီ 3 ပီယူႇၶႃႈ။ လႆႈ ၶူဝ်းၵႆႇတႆးပႅတ်ႈ တႆးပႅတ်ႈယဝ်ႉၵေႃႈ လိူၼ်မႂ်ႇၶမ်ႈ လိူၼ်ၸဵင်မႂ်ႇၶမ်ႈ ပဵၼ်ဝၼ်းၶိုၼ်ႈပီမႂ်ႇတႆးၼၼ်ႉ တႆးဢဝ်ၼႃႈ။ ဢေႃႈ ၶႃႈ။ ယိၼ်းလီမႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ ၶႃႈ။ ဝၼ်းၽတ်းၼေႃႈ။ ဝၼ်းလိူၼ်လပ်းၶႃႈ ၵျႃႇသပတေး ဝၼ်းၽတ်း တီႈ 20 လိူၼ် 12 လပ်းၼေႃႈ။ ဢေႃႈ ၶႃႈ။ ၶႃႈ။ သၢမ်ၵေႃႉ တႆးၵူႈလဵဝ် ၸွင်ႇလႆႈၶႃႈ။ ပေႃးတႆးပႅတ်ႈၼႆႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ပေႃးတႆးဢဝ်ပွင်လေႃးၵၼ်လႆႈၼေႃႈ။ ဢေႃႈ ၶႃႈ ၶႃႈ။ ၶႃႈ ယိၼ်းလီမႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ လၢတ်ႈလင်လင် ပေႃးၶႂ်ႈလႆႈယိၼ်းလီၶႃႈ။ ဢေႃႈၶႃႈ။ ဝႃႈႁိုဝ်လူး။ ဢၼ်ၶႃႈၵႂႃႇပုၵ်ႈၸေႃႇတဵၼ်းမႃး မိူဝ်ႈၼႆႉဢေႃႈၶႃႈ တႄႇဝႃႈ တေတႆႈၶမ်ႈၼႆႉၼႆႉ လၢႆမူင်းၵေႃႈဢမ်ႇႁူႉၶႃႈ။ 7 မူင်း 9 မိၼိတ်ႉဢေႃႈ။ 7 မူင်း 9 မိၼိတ်ႉၶႃႈၼေႃႈ။ ဢေႃႈၶႃႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ဢေႃႈၶႃႈ။ ပုၵ်ႈၸေႃႇတီႈလႂ်မႃးလႃႇလုၵ်ႈ။ ပုၵ်ႈၸေႃႇတီႈဝဵင်းၵုမ်ၵၢမ်မႃးၶႃႈ။ ဝဵင်းၵုမ်ၵၢမ်။ တႆႈပၼ်ၵူႈလိူၼ်ၶႃႈ။ တႆႈမႃးလၢႆပီယဝ်ႉလႃႇၼႆႉ။ တႆႈမႃး 3-4 ပီယဝ်ႉၶႃႈ။ မိူဝ်ႈဢွၼ်တၢင်းတေပုၵ်ႈၸေႃႇ ပဵၼ်ၼင်ႇႁိုဝ်လႃႇ ဢွၼ်တၢင်းပုၵ်ႈၸေႃႇ။ ဢၼ်မိူဝ်ႈပႆႇလႆႈပုၵ်ႈၸေႃႇၵေႃႈ မိူၼ်ႁဵတ်းဢီႈသင်ၵေႃႈ ပေႃးၶႂ်ႈၵႄႈၶႃႈ။ တင်ႈတႄႇပုၵ်ႈၸေႃႇမႃးၼႆႉ ႁၼ်ဢၵျူဝ်းၼမ်ၼႃႇၶႃႈ။ လီ လီ။ ၵေႃႈလႆႈတႆႈပၼ်ၵူႈလိူၼ်ၶႃႈ။ တႆႈၵူႈလိူၼ် တႆႈ ပေႃးပဵၼ်လိူၼ်လပ်းၵေႃႈ တေတႆႈပႅတ်ႈလဝ်း၊ ပေႃးပဵၼ်လိူၼ်မူၼ်းၵေႃႈ တေတႆႈဢဝ် ႁဵတ်းၼႆတီႈလဵဝ်ဢေႃႈ။ ၶႅမ်ႉၼႃႇ ၶႅမ်ႉၼႃႇ လုၵ်ႈ ၶတ်းၸႂ်ၵျိူဝ်းၸႃးၼႃႈ လုၵ်ႈၼႃႈ။ ၶႃႈ ဢၼ်ႁၼ်ဢၵျူဝ်းၼမ်ၼႃႇၶႃႈ ယိၼ်းၸူမ်းၼမ်ၼမ်ၶႃႈ ပေႃႈၶႃႈ။ ၶႃႈ မႂ်ႇသုင်လုၵ်ႈ ယိၼ်းလူၸူမ်းၸွမ်း။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈၸရေး မိူဝ်ႈၼႆႉ ပဵၼ်ဝၼ်းပုတ်ႉၶႃႈၼေႃႈ။ ဢေႃႈၶႃႈ လုၵ်ႈ ပဵၼ်လိူၼ် 12 မူၼ်းၶႃႈ။ ၶႃႈပဵၼ်ၵူၼ်းဝၼ်းပုတ်ႉၶႃႈ တႆႈတဵၼ်းၸွင်ႇလႆႈၶႃႈ။ ၶႅမ်ႉၼႃႇ ယႃႇပေလႆႈၵၢတ်ႈလုၵ်ႈ ပဵၼ်ပုၼ်ႈၽွၼ်းလီဢေႃႈ။ ဢေႃႈ ပုၵ်ႈၸေႃႇတီႈလႂ်မႃးၶႃႈလႃႇ။ ပုၵ်ႈၸေႃႇတီႈလႂ်မႃးၶႃႈ။ ဢေႃႈ ပုၵ်ႈၸေႃႇတီႈဝတ်ႉၽြႃးသိင်ၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ပုၵ်ႈၸေႃႇတႆႈမႃးႁိုင်ယဝ်ႉၶႃႈၼႄႇ။ လႆႈ 2 ပီပၢႆယဝ်ႉၶႃႈ။ ဢလူဝ်းလူဝ်း ပဵၼ်ၼင်ႇႁိုဝ်ၼင်ႇႁႃလႃႇ မိူဝ်ႈပႆႇလႆႈပုၵ်ႈၸေႃႇယဝ်ႉ ပုၵ်ႈၸေႃႇယဝ်ႉ။ မၼ်းပႅၵ်ႇပိူင်ႈလၢႆမဵဝ်းၶႃႈ မၼ်းမီးတၢင်းယိူၼ်ႉၵၼ်ႈ။ ၵေႃႈ ၸၢၵ်ႇတီႈၵႆႉမေႃးမႄးၵေႃႈ မေႃးမႄးၼႆၶႃႈ။ လီၼႃႇၼေႃႈ ၶၼ်ႇထီႇပႃႇရမီႇမၼ်းၶိုၼ်ႈၼမ်ၶိုၼ်ႈမႃးၼေႃႈ။ ဢေႃႈ တၢင်းယိူၼ်ႉၵၼ်ႈ။ တင်ႈတႄႇမႃးပုၵ်ႈၸေႃႇ ဢၢႆႈလႅမ်ႈလႅၵ်ႈ ယဝ်ႉၵေႃႈ သုတ်းလႅၵ်ႈၵေႃႈ ပိူင်ႈတႄႇမိူဝ်ႈၼၼ်ႉမႃး။ လီၼႃႇ လီၼႃႇ လုၵ်ႈ ၶတ်းၸႂ်ၵျိူဝ်းၸႃး တႄႇမိူဝ်ႈၼၼ်ႉမႃး။ လီၼႃႇ လုၵ်ႈၼႃႈ လၢတ်ႈပီႈပီႈၼွင်ႉၼွင်ႉ မီးသူၺ်ႇ တႆးၵေႃႉတႆးသေႇႁဝ်းပႃး ၼင်ႇႁိုဝ်ၼႃႈႁိူၼ်းၶဝ် တေမူၼ်းတေတဵတ်ႇယဵၼ်ၶိုၼ်ႈယႂ်ႇတူဝ်းတွၼ်းၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ သုင်ၶႃႈ ယိၼ်းၸူမ်းၶႃႈ။ ဢေႃႈ ၼွင်ႉဢိူၺ်း မိူဝ်ႈပီႈလႆႈၽၢတ်ႇယၢၼ်ၼွင်ႉမႃးၼၼ်ႉ ပဵၼ်ၸိူင်ႉမီးၸိူင်ႉဢၼ်ဝၢင်း ပဵၼ်ၸိူင်ႉၼႆၼႆပီႈ။ မိူဝ်ႈပီႈတေတေႃႇတႆႇၶႆႈၶိူဝ်း မိူဝ်ႈႁဝ်းပီႈၵၢင် ၽၢတ်ႇယၢၼ်ၼွင်ႉ တူၵ်းၸႂ်။ ဝၢင်းမိူဝ်ႈပႆၽႆးဝၢင်း တီႈၸွမ်းသဵၼ်ႈတၢင်း သမ်ႉမီးၵေႃႉလဵဝ်ၼိုင်ႈၵူၺ်း လၢၼ်ႉၽူၺ် ဢုမ်ႇၶႅၼ်သွင်။ ၵႂႃႇၵႂႃႇတီႈၽႃတဝ်ႉ ယဵပ်ႇယၢင်ႈၶႂၢင်ႉဝႆႉ ၸွမ်းလုၵ်ႈတေတွင်ႇသၼ်ႇၼႃႇၵွင်။ ဢၼ်တီႈၽိူဝ်ႇဝႆႉမူင်ႈၶၢတ်ႇၼွင်ႉၼၢင်း မၢင်ပွၵ်ႈတူၺ်း လုၵ်ႈဝၼ်းသူႁႃလပ်းတေလွႆ တေဢိူဝ်ႈၼေႃႈ။ မၢင်ပွၵ်ႈၵႂႃႇၵႂႃႇ ၽႃႇသႂ်ႇၶဵဝ်ႈၼူၵ်ႉမိုၼ်ႇ ၸိုဝ်ႈပႃးသႃႇလိၵႃႇ တူဝ်ဢိင်ၼွင်ႉၵွႆ။ ဝၢႆးပီႈၵေႃႈဝႃႈ ပီႈၼွင်ႉၸွမ်းႁွင်ႉတွင်း ၽၢႆႇလင်ႁဝ်း။ ၵမ်းၼၼ်ႉ ပီႈၸင်ႇမိူဝ်းယူႇတီႈႁိမ်းၸမ် ၵူႈပၢင်ႇလူင် ၵီႈသီႇဢဝ်ၵိုတ်း မိူၼ်ဢိူင်ႇသဝ်း။ ပၢႆးပီႈႁဝ်းၵေႃႈ ၶိုၼ်ႈတီႈႁိမ်းမႆႉပဝ်ႇ ႁုၼ်ႇတႅၵ်ႇၵိင်ႇသေယဝ်ႉ သဝ်းထႃႈၼင်ႈၵဝ်ႇ တႄႉၼႄႇၼေႃႈ။ ပိူၼ်ႈပဵၼ်ၸဝ်ႈထွင်ႇၵႂႃႇထွင်ႇမႃး သမ်ႉပဵၼ်ၼူၵ်ႉၶဵဝ်ၼူၵ်ႉငႃးဢွၼ်ႇ ၶႃႈၼွင်ႉၵူၺ်းလဵၵ်ႉထူၺ် ၼုမ်ႇသၢင်ႇတေႃႇပီႈပေႃႈငဝ်။ ၸူမ်းတႄႉတႄႉၶႃႈ ၵႃႇရဝႃႇ ၵုမ်ႇၵမ်ႈၼမ် မႂ်ႇၶွပ်ႈၶုၼ် မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် မဝ်ၵႃး ၸူမ်းၸွမ်း ပီႈၼွင်ႉဢမျႃး ၸိူဝ်းၸႃႉ လႆႈႁူပ်ႉထူပ်းတၢင်းယူႇ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵွပ်ႈပိူဝ်ႈၶေႃႈယွၼ်းသူးတွင်း တိူင်ႇတီႈလႆႈ ယုမ်ႇယမ်ၼပ်ႉယမ် ၼႂ်းၶေႃႈပတိပတ်ႉတိ ပုၵ်ႈၸေႃႇ ပုၵ်ႈၸေႃႇမႃး ၵူဝ်းၵၢႆႇဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝ ၸၢတ်ႈပၢၼ် ဢႃႇယွႆႇ ဢႃႇယု ဢသၢၵ်ႈ ၵႃႈႁိုဝ်သေတႃႉၼႆၵေႃႈ ပၢၼ်ပဵၼ်ၵူၼ်းတၢင်းယူႇလီ ဢၼ်ဝႃႈၼၼ်ႉ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တႃႇႁဝ်းၶႃႈတေလႆႈထိုင်ပဵၼ် ၶိင်းသထေး ၼၢႆးသထေး ၽူဝ်မေး ပေႃးတၢင်းယူႇလီ တၢင်းၵျၢင်ႉၵမ်လီယဝ်ႉ ဢလူဝ်ႇလူဝ်ႇ တၢင်းမၢၵ်ႈမီး တႃႇႁဝ်းတေႁဵတ်းမႃးႁႃလႆႈ ဢမ်ႇတူၵ်းတၢင်းၶီတၢင်းလိူတ်ႇတၢင်းမႆႈ မၼ်းပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ မိူဝ်ႈၽုၵ်ႈၵႂႃႇပုၵ်ႈၸေႃႇလႆႈ ပိူၼ်ႈပိၵ်ႉႁေဝၼ်းၼေႃႈ သႅင်ႇမႄႈပႃႇမႃႇလီၼေႃႈ။ တၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵၢႆႇလႆႈ တီႈသႅင်ႇမႄႈပႃႇမႃႇလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလဵဝ် ဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပူႇ မိူင်းပဵင်း မိူင်းၵူဝ်ႇ မိူင်းလဵၼ်း ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉမိူင်းပူႇ မိူင်းလဵၼ်း မိူဝ်ႈၽုၵ်ႈတေၵႂႃႇလႄႇမႄႈသၢႆ တေၵႂႃႇပုၵ်ႈၸေႃႇ ၸွင်ႇပႃႈဢူႈလႆႈ မၼ်း ၸွင်ႇပိူၼ်ႈပိၵ်ႉႁိူၼ်းၶႃႈ ပိၵ်ႉႁေဝၼ်းၶႃႈၼေႃႈ။ ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႈလႆႈ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပိူၼ်ႈတေမႃးႁၢင်ႈႁႅၼ်းၶူဝ်းၵုၼ်ႇ တႃႇတီႈတေႁဵတ်းပၢင်ပွႆး ပီမႂ်ႇတႆးၶႃႈၼေႃႈ။ ၵႂႃႇလွႆးလွႆး မႃးလွႆးလွႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတႃႇပႆတၢင်း လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်ၵၼ်ၶႃႈ။ မႄႈသၢႆ တႃႈၶီႈလဵၵ်း မီးပုၵ်ႈၸေႃႇတီႈလဵဝ်ၵူၺ်းၶႃႈၼႃႈ။ ၶွင်တႄႉတႄႉ တီႈႁိူၼ်းမႄႈပႃႈဢူႈလႆႈ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၼ်ႇတေႃးတေႃး တေႃႇသြႃႇသမႃး ၽူႈယႂ်ႇၵူၼ်းလူင် တၢင်းၵဵင်းႁၢႆး ပေႃႈထဝ်ႈမႄႈထဝ်ႈ တီႈယူႇတၢင်းဝဵင်းပႃႇပဝ်ႇ ၸဝ်ႈႁဝ်းၶႃႈ တီႈယူႇတၢင်းမိူင်းၽၢင် ပီႈၼွင်ႉၸႆးပရႃႇၵၢၼ် ပီႈၼွင်ႉၵဵင်းလၢဝ် မၢဝ်ႇသၢဝ် တီႈပႂ်ႉထႃႈထွမ်ႇယိၼ်း ယူႇတၢင်းမႄႈဝၢင်း ၸိူဝ်းၸႃႉလႆႈလူင်းဢလၢင်း ယူႇတၢင်းလမ်းပၢင်း လမ်းပုၼ်းၵေႃႈယဝ်ႉ ယူႇဝႃႈ ပေႃႈၸေးလေးပၢႆပႅတ်ႈႁေႃးဝႃႈ ဝၼ်းၼၼ်ႉ လႆႈယိၼ်းၶမ်ႈၶိုၼ်းလဵဝ် ဢလူဝ်းလူဝ်းလူဝ်း ဢူဝ်း ၵိၼ်ဝၢၼ်ၼွၼ်းလပ်း ပေႃႈၸေးလေး။ ဢမ်ႇပဵၼ်သင်ၶႃႈ ၸိူဝ်းၸႃႉဝၼ်းၼၼ်ႉ တေဢမ်ႇလႆႈဢွၵ်ႇၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ၶိုၼ်းၵႂႃႇထွမ်ႇၵၼ်တီႈ ယူႇထုပ်ႉၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼၼ်ႉၶႃႈ။ ၵွပ်ႈပိူဝ်ႈဝႃႈ မွင်ဝၼ်း ဢိၼ်ႇထႃႇၼႅတ်ႉ မၼ်းဢမ်ႇပေႃးၶႂ်ႈလီ မၼ်းသူင်ႇဢွၵ်ႇၵေႃႈ ဢမ်ႇပေႃးၶႂ်ႈလီ ပဵၼ်ၼင်ႇၼႆၶႃႈ။ ဢမ်ႇပဵၼ်သင်ၶႃႈ ႁိုင်ႁိုင်ၼၢၼ်းၼၢၼ်း 5 ပီ 10 ပီ မၼ်းပဵၼ်ႁေပွၵ်ႈၵေႃႈ ဢမ်ႇပဵၼ်သင် ၵေႃႈယဝ်ႉမၼ်းလႃႈၼေႃႈ။ ဢိၼ်ႇထႃႇၼႅတ်ႉမၼ်းဢမ်ႇယူႇလီၶႃႈ ၵွပ်ႈပိူဝ်ႈမွင်တီႈမွင်တၢင်း ၵူၼ်းႁေႃႈၵႃး ဢမ်ႇႁူႉႁူဝ်ႁူႉႁၢင် ႁေႃႈၵႃးၽႃႇသႂ်ႇသဝ်ၾႆး သၢႆမၼ်းပုတ်းပႅတ်ႈၶၢတ်ႇပႅတ်ႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၵူၺ်းၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ႇ ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၶႃႈ။ ၵႂႃႇ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ၾၢႆႉတွင်း ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇၼၼ်ႉ ဢိတ်းလဵဝ်ၵူၺ်းၶႃႈ။ မိူဝ်ႈပူၼ်ႉမႃးၵႂႃႇပုၵ်ႈၸေႃႇတီႈ လၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ မိူဝ်ႈလဵဝ်ပိူၼ်ႈတိုၵ်ႉမႄးယူႇ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် လၢၼ်ႉၶႃႉၶျုမ်ၶျူၼ်း တေယူႇၽၢႆႇသၢႆႉမိုဝ်း ၵမ်းၼႆႉၵေႃႈ ၾၢႆႉတွင်း တေယူႇၽၢႆႇၶႂႃမိုဝ်း မႆတွင်း ၶူဝ်းတွင်းၼၼ်ႉၼႃႇၶႃႈ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းလဵင်ၼၼ်ႉၼေႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ လွႆသၵဵတ်း မိူဝ်ႈၽုၵ်ႈတေၵႂႃႇ ၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ ပိူၼ်ႈလႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ်ၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ၽယွင်းလႄႈလၽွႆး ၵေႃႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼေႃႈ။ မိူဝ်ႈၽုၵ်ႈ တေဢွၵ်ႇႁိူၼ်းၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဢေႃႈ။ တေၵႂႃႇႁႃၵၢၼ် တေၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆဢေႃႈ။ ၺႃးဝၼ်းတၼင်းၼူၺ်ႇဝၼ်းတိတ်ႉ တေလႆႈႁဵတ်းၼင်ႇႁိုဝ်ဢေႃႈ။ ပေႃးႁဝ်းၶႃႈတေဢွၵ်ႇႁိူၼ်းၵႂႃႇ ၺႃးဝၼ်းတၼင်းၼူၺ်ႇဝၼ်းတိတ်ႉၼႆၵေႃႈ ၸိူဝ်ႉၶိူဝ်းတႆးႁဝ်း ပိူၼ်ႈဢမ်ႇလီဢမ်ႇလႄႈ ႁၢင်ႈၶိူင်ႈၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ ပိူၼ်ႈတေၼုင်ႈၶူဝ်းလဵင်း သီလႅင်လႅင် ထဝ်ႈလႅင်ၼုမ်ႇၵေႃႈလႆႈ၊ သီၶၢဝ်ၶၢဝ်ထဝ်ႈလႆႈ၊ သီလမ်လႆႈ၊ သီၶဵဝ်မူၼ်ႇထဝ်ႈမူၼ်ႇၼုမ်ႇ သီၶမ်းၵေႃႈလႆႈ။ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းပၢင်ယဝ်ႉ ယႃႇၶေႇၶျႃႇ ပိူၼ်ႈၵေႃႈတၵ်းဢဝ်ၼမ်ႉမူတ်းၼမ်ႉသႂ် လူပ်ႉၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ၶႅမ်ႉလီၼႃႇ ပၢၼ်ပဵၼ်ၵူၼ်း လေႃးၵီႇယ လေႃးၵုတ်ႉတရ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ယူႇၼႂ်းဝတ်ႉတသင်ႇသရႃႇ ပၼ်ႇၵႂႃႇပၼ်ႇမႃး ၵဵဝ်ႇၸႃးယဝ်ႉ တေဢွင်ႇပွင်ႇဝႃႈ ၵႃႉဢွင်ႇၶၢႆမၢၼ်ႇ လုၵ်ႈလၢၼ်ၵေႃႈ ဝႃႈငၢႆႈ ထွမ်ႇၵႂၢမ်းလူင်း ဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တၢင်းၵျၢင်ႉလီၵမ်လီ ၵေႃႈပဵၼ်ပိတ်ႉၸေး ဢယႃႇၸႃႇ တၢင်းပဵၼ်ၵူၼ်း ထႅင်ႈမဵဝ်းၼိုင်ႈ ၶွင်ၸိူဝ်ႉၶိူဝ်းတႆး ပဵၼ်ၼင်ႇၼႆၶႃႈ။ မိူၼ်ၼင်ႇႁဝ်းႁဵတ်းၶဝ်ႈႁဵတ်းၽၵ်းၼႆႉ ပေႃးဢမ်ႇမီးၵိရိယႃႇ မၼ်းၵေႃႈဢမ်ႇဝၢၼ်လူး။ ပၢၼ်ပဵၼ်ၵူၼ်းၵေႃႈ မိူၼ်ၼင်ႇၵၼ်ၼေႃႈ။ ႁဝ်းမီးၵႃႇယ ဝၸီႇ မၼေႃးၵမ်ႇ ဢမ်ႇမီးၵိရိယႃႇ တႃႇတီႈတေမႃးၼွၵ်ႈပွင်လေႃး တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉၵေႃႈ ပၢၼ်ပဵၼ်ၵူၼ်းၵေႃႈ ဢမ်ႇလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ မိူၼ်ၼင်ႇပိူၼ်ႈ မၼ်းပဵၼ်ၼင်ႇၼႆၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇတီႈလၢင်းၶိူဝ်းၶႃႈဢေႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း တႆးဢဝ်ၸူၵ်ႈဢဝ်လၢပ်ႈၵၼ်ၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 14 ဝၼ်းၸၼေႇ ဝၼ်းသဝ် တီႈ 15 တၼင်းၼူၺ်ႇ ဝၼ်းတိတ်ႉ တီႈ 16 တၢင်းမိူင်းတႆးလႄႈမိူင်းထႆး။ ယဝ်ႉၵေႃႈ တႆႈပႅတ်ႈၵၼ်ၵေႃႈ လိူၼ် 12 လပ်း ၵျႃႇသပတေး ဝၼ်းၽတ်း တီႈ 20 တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ တႆႈဢဝ်ၶိုၼ်းၵေႃႈ သွၵ်ႉၵျႃႇ ဝၼ်းသုၵ်း တီႈ 21 လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ဝၼ်းတႄႇငဝ်ႈ ၶဝ်ႈပီမႂ်ႇတႆး ယဵပ်ႇယၢင်ႈၶဝ်ႈၵႂႃႇ ၼႂ်းသၵ်ႉၵရဵတ်ႈ ပီမႂ်ႇတႆး 2120 ၼႆႉၶႃႈ။ တၢင်းမိူင်းတႆးလႄႈမိူင်းထႆး တႆႈဝၼ်းလဵဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ၸဝ်ႈ မႂ်ႇသုင်ၶႃႈ။ ဝႃႈႁိုဝ်ၶႃႈဢေႃႈ။ ၼႆႉၶႃႈ ၶႂ်ႈထၢမ်ဝႃႈ ဢေႃႈ ၶုတ်းႁွင်ႈၼမ်ႉႁွင်ႈသူမ်ႈလႆႈၶႃႈ မိူဝ်ႈၼႆႉၼႆၶႃႈ။ မိူဝ်ႈၼႆႉလႆႈဢေႃႈ ဢမ်ႇပဵၼ်သင်ၶႃႈ လႆႈလီဢေႃႈ။ ဢေႃႈ တေဢဝ်ၶူၺ်လိၼ်ဝႆႉတၢင်းလႂ်လီၶႃႈ။ ဢဝ်ဝႆႉၼႃႈၽၢႆႇတၢင်းဢွၵ်ႇလႆႈၶႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇ။ ၶႃႈယူႇတၢင်းသႃရၽီး တၢင်းမူႇဝၢၼ်ႈၶူဝ်မုၵ်ႉၼႆႉဢေႃႈ။ ႁဵတ်းႁိူၼ်းမႂ်ႇဢဝ်ၼႆၵေႃႈဝႃႈႁိုဝ်။ ဢူဝ်ႈ ႁဵတ်းဝႆႉယဝ်ႉလင် တႄႇဢမ်ႇၶႂ်ႈႁဵတ်းပၼ်ၼွင်ႉထႅင်ႈ ႁဵတ်းလင်ၼႆဢေႃႈ။ မႄႈလဵင်ႉမိူင်းလႂ်ၼႆႉ သထေးမိူင်းလႂ်ၼႆႉ။ တၢင်းၼႆႉဢႃႈ တၢင်းမိူင်းၼၢင်းမိူင်းၼွင်ၼႆႉဢေႃႈ။ ဢေႃႈ ပီႈၼွင်ႉမိူင်းၼၢင်းမိူင်းၼွင်ၼေႃႈ။ လႆႈ။ ဢေႃႈ ၶႃႈ။ ပုၵ်ႉၸေႃႇတဵၼ်းမႃးႁိုင်ယဝ်ႉၼႆ။ ဢေႃႈ မႃးပုၵ်ႉၸေႃႇမႃးလႆႈ 5 ပီ 6 ပီယဝ်ႉၶႃႈ။ မိူဝ်ႈပႆႇလႆႈပုၵ်ႉၸေႃႇ ပဵၼ်ၼင်ႇႁိုဝ်လႃႇ။ ဢူဝ်ႈ ၶၢၼ်ၸႂ်ၼႃႇၶႃႈ မိူဝ်ႈပႆႇလႆႈပုၵ်ႉၸေႃႇတႄႉ။ တုၵ်ႉၶၶၼၢတ်ႇၶႃႈလႄႈ ပုၵ်ႉၸေႃႇမႃး လႆႈသပၢႆးၸႂ်လႆႈဢေႃႈ။ လႆႈလီလႆႈပဵၼ် ၵတ်းယဵၼ်တူဝ်တွၼ်းၼေႃႈ။ ဢေႃႈ ၶႃႈ။ ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈ လိူင်ႇၵႂႃႇၼႃႈၵိၼ် ဢမ်ႇသဵင်ႈလူႇ ဢမ်ႇသဵင်ႈၼုင်ႈ ဢမ်ႇသဵင်ႈၼႃႈ။ ဢေႃႈ ၶႃႈ သႃႇထုၶႃႈ သႃႇထုၶႃႈ။ ယိၼ်းလီၸူမ်းၸွမ်း မႂ်ႇသုင်ၶိုၼ်းၼႆႉ တူဝ်တွၼ်းၼႃႈ။ ၶႃႈ သႃႇထုၶႃႈ။ မႂ်ႇသုင်ၶႃႈ။ သုင်ၶႃႈ။ ဢေႃႈ ဝႃႈႁိုဝ်ၶႃႈလႃႇလုၵ်ႈ။ ဢၼ်ၼႃႇၵေႃႈ ဢမ်ႇၶႅမ်ႉၶႃႈ လုၵ်ႈၶႃႈ ၶႂ်ႈလႆႈလူတ်ႉၼႆဝႃႈ။ ဢေႃႈ ဝၼ်းလိူၼ်ၼႆႉ ဢွၵ်ႇလိူၼ်ၼႆႉၼႆႉ မၼ်းဢွၵ်ႇဝၼ်းလႂ်လီၶႃႈ ဝႃႈၼႆ။ လိူၼ်ၼႆႉလႄႈ ၵူၼ်းလုၵ်ႈဝၼ်းသင်လႃႇလုၵ်ႈ။ ဝၼ်းၽတ်းဢေႃႈ။ ၵျႃႇတေဝၼ်းၽတ်း ဢဝ်ဝၼ်းသွၵ်ႉၵျႃႇၼႆႉလႄႈလုၵ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 7 ဝၼ်းႁူဝ်ၶဝ်ႈၼႃႈ။ ဝၼ်းထီႉ 7 ၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ မၼ်းလႆႈမူတ်းလႄႈ ဝႃႈတေၶႃႈၸွင်ႇဝႆႉယူႇ တႄႇဝႃႈမၼ်းတေတၼ်းတၼ်း ဝၼ်းထီႉ 14 ဝၼ်းထီႉ 14 ၵေႃႈလႆႈလုၵ်ႈ။ ဢေႃႈ ၶႃႈ ၶႃႈ။ ဝၼ်းထီႉ 14 လႆႈ ယႃႇပေၸႂ်ႉသီလမ်ၼႃႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ ၶႃႈ ယူႇတၢင်းၵဵင်းမႆႇၼႆႉဢေႃႈ။ တၢင်းၵဵင်းမႆႇ တၢင်းလႂ်ၶွင်ၵဵင်းမႆႇလႃႇ။ ၶႃႈ ယူႇၵဵင်းမႆႇ ၶႃႈယူႇတၢင်းသႃရၽီး ယူႇဢမ်းၽိူဝ်းသႃရၽီးဢေႃႈ။ ၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်ၼႆႉ။ ၶႃႈ ၵႂႃႇတီႈ ဢၼ်ၵေႃႈ တီႈႁိမ်း ဢၼ်ၵေႃႈ တီႈဝဵင်းၵုမ်ၵၢမ်ၼႆႉၶႃႈ။ ၼၼ်ႉ တီႈဝဵင်းၵုမ်ၵၢမ်။ တီႈႁိမ်း ၸမ်ၶူးပွၼ်ႉၵၼ်ၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ၼၼ်ႉၼႃႇ ပုၵ်ႉၸေႃႇတီႈၼၼ်ႈ လႆႈပုၵ်ႉၸေႃႇမႃးလၢႆလၢႆပီယဝ်ႉလႃႇ။ ဢေႃႈ လႆႈ 2-3 ပီယဝ်ႉၶႃႈ။ ၶႃႈ ယူႇၵေႃႈ ၵႂႃႇသိုဝ်ႉမႃးၼႆၶႃႈ။ ယူႇၵႂႃႇပုၵ်ႉၸေႃႇမႃးၼႃႇ။ ပုၵ်ႉၸေႃႇၵူဝ်းၵႆႇ တႆႈတႃႇသေႇၼေႃႈ။ မိူဝ်ႈပႆႇလႆႈပုၵ်ႉၸေႃႇ ပဵၼ်ၼင်ႇႁိုဝ်ၼင်ႇႁႃ မိူဝ်ႈပႆႇလႆႈပုၵ်ႉၸေႃႇ။ ဢေႃႈ မၼ်းၵေႃႈ ယၢင်ႇမိူၼ် တိုဝ်ႉတၼ်မႅင်ႇၵေႃႈၶႃႈ မၼ်းၵေႃႈ မၼ်းၵေႃႈၽိုတ်ႇၽိုတ်ႇဝႆႉဢေႃႈ။ မၼ်း ယၢမ်းမိူဝ်ႈလဵဝ်လူး ပဵၼ်ႁိုဝ်ပဵၼ်ႁႃလႃႇ။ လႄႈၵေႃႈ ၵေႃႈပေႃးယူႇပေႃးၵိၼ်ၵေႃႈ ဝူၼ်ႉငၢႆႈဢၼ်ၵႂၢင်ႈလႄႈၵေႃႈ ၵႂႃႇငၢႆႈမႃးလူမ်။ ဢေႃႈ ငၢႆႈမႃးလူမ်။ ႁဵတ်းမႃးႁႃလႆႈ ဢမ်ႇပၼ်တၢင်းမႆႈတေႃႇၽႂ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်း လၢတ်ႈပီႈပီႈၼွင်ႉၼွင်ႉ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေၼႃႇလုၵ်ႈ။ ဢေႃႈၶႃႈ။ ၸူမ်းၸွမ်းၶႃႈ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ၶႂ်ႈထၢမ်ပေႃႈဝႃႈ လူင်းၼႃႈၵၢၼ်မႂ်ႇ ဝၼ်းလႂ်လီၼႆၶႃႈဢေႃႈ။ မႄႈလဵင်ႉႁဝ်း ၵိူတ်ႇဝၼ်းသင်လႃႇလုၵ်ႈ။ ပေႃႈၸဝ်ႈႁိူၼ်းတႄႉ ဝၼ်းပုတ်ႉၶႃႈတႄႉ ဝၼ်းတိတ်ႉဢေႃႈ။ ယဝ်ႉၵေႃႈ လုၵ်ႈမၢဝ်ႇၵေႃႈ ၵေႃႉယႂ်ႇ ဝၼ်းၸၼ်။ ၼႃႈၵၢၼ်သူၼ်သူမ်ႈၼႆႉဢေႃႈ။ ဢေႃႈ မီးဝၼ်းထီႉ 6 ထီႉ 7 ထီႉ 8 ထီႉ 9 လႆႈသဵင်ႈလုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈ။ 6 7 8 9 ၶႃႈၼေႃႈ။ ဢေႃႈၶႃႈ။ လႄႈ ယူႇတၢင်းလႂ်လႃႇလုၵ်ႈ။ ယူႇမႄႈဢၢႆးဢေႃႈၶႃႈ။ မႄႈဢၢႆးၼႆႉ ႁဵတ်းသူၼ်ၼႆႉ ႁၢင်ႈၵၼ်လႃႇၼႆႉ။ သူမ်ႈၵူၺ်းၶႃႈ။ လီလၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်တွၼ်းၼႃႇ။ ၶႃႈ ဢေႃႈၶႃႈ သႃႇထုၶႃႈ မႂ်ႇသုင်ၶႃႈ။ ဢူၺ်း တူၵ်းၵိၼ်ၼမ်ႉၼႃႈၽိူၼ်ၵူၺ်းၼႆႉ ပေႃးယိုင်ႈဢိူင်ႇဢိူင်ႇ။ ပေႃးဢမ်ႇၸႂ်ႈသေ လုၵ်ႈၶိင်းၵၢင်ႉၶိင်းၵႄႇ ပွင်ဢွၼ်ထၢမ်မိူင်း ႁဝ်းတေတိုၼ်းဢဝ်ၶဝ်ႈႁဵၼ်းၸဝ်ႈႁဵၼ်းၶေႃၼႆဢေႃႈ။ လူမ်းထူင် လူမ်းထူင် တီႈၼွႆႉယႃႇသႂ်ႇၼႂ်းၼွင်ၼႆႉ ၶွင်ပိူၼ်ႈတင်းႁူႉမီးၵေႃႈ လွမ်ၶျၢင်း ၼမ်ႉဢမ်ႇၼွင်သင်ႇသင်ႇ ၶႃႈ။ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းယႂ်ႇယႂ်ႇၼမ်ၼမ်ၶႃႈ။ ပေႃးပဵၼ်မိူဝ်ႈၽုၵ်ႈ ပဵၼ်တၼင်းၼူၺ်ႇဢေႃႈ ဝၼ်းတိတ်ႉ တီႈ 9 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸၢတ်ႈ 1387 ၶု မိူဝ်ႈလဵဝ် ပဵၼ်ပီငူးဢွၼ်ႇဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁဵတ်းလႄႇႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင် တၢင်းတီႈဢမ်ႇလီတူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉႁဵတ်းႁႅၵ်ႈ တေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸိ မဝ်ၵႃး ႁူပ်ႉထူပ်းၺႃးပဵၼ်ဝၼ်းၵဝ်ႈၵွင် ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း မုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉမဝ်ၵႃး ႁူပ်ႉထူပ်းၺႃးၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉလီငိူင်ႉဝႄႈ။ ၵူၺ်းၼႃႇဝႃႈ ဢလူဝ်းလူဝ်း ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉလီၼႃႇ ႁူပ်ႉထူပ်းၺႃးဝၼ်းၵဝ်ႈၵွင် တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈလူင်းမိုဝ်းႁဵတ်းၶိုင်ပွင် တေထၢပ်ႇတေထႅင်ႈ တေမျၢတ်ႈတေမွၵ်ႇ တေမျၢတ်ႈတေမျွၵ်ႈ တေထွၵ်ႇပၼ်ႁဝ်းတိၵ်းတိၵ်းၼေႃႈ။ တၢင်းႁိုင် ပိုင်ႈသႂ်ၽႃႉတီႈသႅင်ႇဢေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 2 ၼင်ႇပၢတ်ႈ ၵူပ်ႉမဝ်ၵႃး ႁူပ်ႉထူပ်းၺႃးၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်ႈ ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇ ယွၼ်းတၢင်းၸွႆႈထႅမ်တေႃႇ သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ႈၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႇသထေး ႁိူၼ်းယေးငိုၼ်းၶမ်းၼမ် ပိူၼ်ႈတေၸဵဝ်းမဵတ်ႉတႃႇဢီးလူ ၸွႆႈထႅမ်ၵမ်ႉထွၵ်ႈတေႃႇႁဝ်း။ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ၶၢႆႉတီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးပႃး ၶႅမ်ႉၼႃႇၶႃႈ။ ၶႂၼ်ၽႂ်ပၢႆး ႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ။ ၵဵဝ်ႇၸႃးလွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၽၵ်းမီႇၽၵ်းႁေႃ ၶႅမ်ႉၼႃႇၶႃႈ။ ပဵၼ်ဝၼ်းၸူမ်ၶၢမ်ႇသၢင်ႇၺၢပ်ႈၸၢင်း ၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႇၼႃႈႁိူၼ်းၵေႃႈ ၶႅမ်ႉၼႃႇၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၵႅပ်းတိၼ် လႆႈလီၶႃႈ။ ၵႃႈသၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း ၵေႃႈလႆႈလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူဝ်းၸႃႉလႆႈၵူပ်ႉၵူႈတႄႇၼႃႈႁိူၼ်း တႄႇၼႃႈႁိူၼ်းမႂ်ႇမႂ်ႇ ပွင်လေႃးၵၼ် ယိင်းလႄႈၸၢႆး ၸၢႆးလႄႈယိင်း တႅမ်ႈၼႃႇမႃႉၸိုဝ်ႈသဵင် တီႈလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် တင်းသွင်လႅမ်ႈ တႅမ်ႈတႄႇပၢႆတဵၼ်း ၵႂႃႇတၢင်းငဝ်ႈတဵၼ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႂ်းဝၼ်းတေႁဵတ်းႁႅၵ်ႈ တေၸႃႉၵူပ်ႉၵူႈတႄႇၼႃႈႁိူၼ်း ၶႅမ်ႉၼႃႇၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵႃႉၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွင် မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႃႇပေႃးလႆႈယူႇၸူဝ်ႈလုၵ်ႈၸူဝ်ႈလၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈၸႂ်ႉလႆႈၸမ် လႆႈႁပ်ႉၶမ်ႈၽွၼ်းလီ လႆႈတေႃႇပေႃးလႆႈပဵၼ်ၶိင်းသထေး ၼၢႆးသထေး မဝ်ႇၵႃႉတၢင်းၵဵဝ်ႇၸႃးၼၼ်ႉၵေႃႈ ႁႂ်ႈလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူင်းပိုင်ႈသႂ်ၵႂႃႇ တေႃႇပေႃးတေႃႇထိုင် 5000 ပီမိူင်း ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် တူဝ်တွၼ်းၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။